မႂ်ႇသုင်ၶႃႈ ထဝ်ႈၵႄႇ။ မႂ်ႇသုင် မႂ်ႇသုင်။ မႂ်းပဵၼ်ၽႂ်ၼႆႉ။ ဢၢႆႈသေႃး တွင်းၶႃႈလႆႈဢႃႈ။ ဢေႃႈ ဢၢႆႈသေႃးၼႆႉ တွင်းမၼ်းၸိူင်ႉၼႆၼႆႉ။ မႂ်းႁႅင်း မႂ်းၵႂႃႇႁႅင်းမႂ်း မႂ်းပီႈယွင်ႇဝႃႈယွင်ႇၼႆႉ မႂ်းဝႆႉၼူၵ်ႇဝႆႉၶဝ်ႈၵေႃႈ ပေႃးဢမ်ႇတွင်းမႂ်းလႄႈၼႆႉဢႃႈ။ ၵွႆး လွၵ်းလၢႆးၵေႃႈတဵမ်တဵမ်။ မႂ်းပဵၼ်ႁိုဝ်ၽွင်ႈဢႃႈ ယူႇလီၵိၼ်လူင်ႁႃႉ။ ဢေႃႈ ယူႇလီယူႇၶႃႈ ၵူၺ်းဢႃႈ မီးလွင်ႈမႃးပိုင်ႈဢိင်ဢိတ်းၶႃႈ။ မိူင်းလိူမ် မႃးၵေႃႈပိုင်ႈဢိင် မီးပၼ်ႁႃလေႃႇ ဢၢႆႈသေႃး မၼ်းၸႂ်ႈပၼ်ႁႃၶွင်မႂ်း။ ပၼ်ႁႃၶွင်ၽႂ်ၶႃႈလႃႇ။ ပၼ်ႁႃၶွင်ၵဝ်။ ထဝ်ႈၵႄႇ ၶျွပ်ႈယဝ်ႉလဵၼ်ႈၶႃႈ တိၵ်းတိၵ်းၼေႃႈ။ ပဵၼ်သင်ၼႃႇ ဢၢႆႈသေႃး ဢၢႆႈမူႇ ၸုမ်းလဵဝ်ၵၼ်ၼႃႇ ယင်းၵေႃႈၸွႆႈလိူင်ၵၼ်ၼၼ်ႉၼႃႇ။ ဢေႃႈ ယွၼ်ႉထၢမ်ထဝ်ႈၵႄႇဢိတ်းၶႃႈလူး ဝႃႈထဝ်ႈၵႄႇၼႆႉ ပဵၼ်ၶႄႇတႄႉတႄႉၶႃႈၼႆ။ ဢႃးလူဝ်း ၵဝ်ၼႆႉပဵၼ်ၶႄႇတႄႉတႄႉၼႆႉ မႂ်းတူၺ်းၸိူင်ႉႁိုဝ်ၵေႃႈပဵၼ်ၶႄႇဢႃႈ။ ၶႃႈဝႃႈထဝ်ႈၵႄႇၼႆႉ မိူၼ်ၵလႃးၵၢင်ၶူၼ်ဝႆႉၼႆ။ ၵဝ်ၼႆႉၼႃႇ ၵဝ်ၼႆႉမိူၼ်မႄႈဢိူဝ်ႈ မႂ်းတူၺ်းဢူႈၵဝ်လႄႈ။ ယဝ်ႉႁႄႉၶႃႈ။ ၼႆႉၼႃႇ ဢူႈၵဝ်ၼႆႉၼႃႇ မၼ်းမႃးၸၢၵ်ႇၽႅၼ်ႇလိၼ်ယႂ်ႇ။ ဢေႃႈ ၸၢၵ်ႇၽႅၼ်ႇလိၼ်ယႂ်ႇ။ မိူဝ်ႈဢူႈၵဝ်မႃးၼႆႉၼႃႇ ဢူႈၵဝ်ၼႆႉမီးသၢၵ်ႈၽိုင်လဵဝ်ဝႆႉဢိူဝ်ႈ။ ယဝ်ႉ တႃႇလဵဝ်လူး။ မၼ်းၵေႃႈတိုၵ်ႉမီးယူႇၼႃႇၵႃႈ။ မီးသင်ႁၢႆဢႃႈ။ ၶွင်ဢူႈၶွင်မႄႈမႂ်းၼႆႉ ပၢင်ႁၢႆလႆႈႁိုဝ်လႃႇ။ မႂ်းတွင်ႈႁဵတ်း မႂ်းတွင်ႈႁဵတ်း ၵဝ်လႆႈၵိၼ်ၶဝ်ႈၵၢင်ႉ။ ဢေႃႈ ၵိၼ်ဢွၼ်ႇဝၢၼ်ၶႃႈ။ မႂ်းၼႆႉ မႂ်းတိုၵ်ႉယူႇတီႈႁိူင်းတီႈၾႆးမႆႈယူႇႁႃႉၼႃႇ။ ၾႆးမႆႈယဝ်ႉ တေယူႇႁိုဝ်ၶႃႈလႃႇ။ ဢမ်ႇတွင်ႈႁိပ်ႈ ဢမ်ႇတွင်ႈႁိပ်ႈ ႁိပ်ႈၼႃႇၵေႃႈ မၼ်းတေမီးပၼ်ႁႃ။ ပဵၼ်သင်ထႅင်ႈၶႃႈလႃႇ။ ၵေႃႈ ၵဝ်ၺႃးမႃးမိူဝ်ႈၵႆႈၼႆႉၵူၺ်း။ လွင်ႈဢီႈသင်ၶႃႈလႃႇ။ ၼႆႉၼႃႇ ၵဝ်တေလၢတ်ႈၼႄမႂ်း တီႈၵႃႈမီးမႄႈယိင်း ၵပ်းၵူၼ်းၸၢႆးၶဝ်မႃးၸွမ်းၵၼ်သွင်ၵေႃႉၼႃႇ။ ၵူၺ်းၵႃႈမႄႈယိင်းၼၼ်ႉ ၵဝ်တူၺ်းတႄႉမၼ်းၼႃႇတေႁိပ်ႈ မႂ်းၶဝ်ႈၸႂ်တီႈဝႃႈ ၶဝ်ငၢမ်း ၶဝ်ငၢမ်း ဢၼ်ဝႃႈၼၼ်ႉၼႄႇ။ ၶဝ်ငၢမ်းၸိူင်ႉႁိုဝ်ၶႃႈလႃႇ။ မၼ်းသႂ်ႇသိၼ်ႈဢႃႈ မၼ်းသႂ်ႇသိၼ်ႈဢႃႈ မၼ်းၶဝ်ငၢမ်း ၶဝ်ငၢမ်း။ ဢေႃႈ သိၼ်ႈၵိၼ်ၵူၼ်းၶဝ်ၵႂႃႇ။ ၵူၼ်းၵိၼ်သိၼ်ႈ။ ဢေႃႈ ၵူၼ်းၵိၼ်သိၼ်ႈ။ ၵိၼ်ၶဝ်ႈၵႂႃႇပဵင်းၵိုင်ႇ။ လူႇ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 ။ ၵမ်းၼႆႉ ႁဝ်းၵေႃႈပဵၼ်ၵူၼ်းမီးၼမ်ႉၸႂ် ၸွပ်ႇၸွႆႈလိူဝ်ၵူၼ်း မႂ်းၵေႃႈႁူႉ။ ၵဝ်ၵေႃႈလႄႈၵႂႃႇၸင်ႇဢွၵ်ႇမႃးႁေ ၵမ်းၼႆႉ ဢၢႆႈလီမႃးၸွမ်းပဵၼ်ၽူႈ။ မၼ်းႁဵတ်းသင်ထဝ်ႈၵႄႇလႃႇ။ မၼ်းမႃးဢီးၼႃႈဢူၵ်းၵဝ်ၼႃႇ ၵမ်းၼႆႉၵဝ်ၵေႃႈဝၢင်းမၼ်းၼေႃႈ မႂ်းယႃႇပေဢီးၼႃႈဢူၵ်းၵဝ်။ ယဝ်ႉထဝ်ႈၵႄႇႁဵတ်းႁိုဝ်မၼ်းလႃႇ။ ၼႆႉၼႃႇ ၼႆႉၼႃႇ ယႃႇပေဝႃႈၵဝ်လႆႈလၢတ်ႈၼႃႇ မႂ်းလၢတ်ႈၼႄၽႂ် ၵဝ်တေလူင်း။ ၵဝ်ၵေႃႈထၢင်ႇဝႃႈမၼ်းတေၶမ်းမၼ်းၼႆၼၼ်ႉ။ ၵမ်းၼႆႉၵေႃႈ ၵဝ်ၵေႃႈဢဝ်ၸိၼ်ႈ ယတ်းၶဝ်ႈၵႂႃႇၶိုၼ်းတီႈၵဝ်ႇၼၼ်ႉၼႃႇ မၼ်းၵေႃႈယွမ်းၼၼ်ႉဢိူဝ်ႈ။ ၸၼ်ဢွၵ်ႇၵေႃႈပေႃးလီယဝ်ႉဢႃႈ။ ၼႆႉၼႃႇ ၼႆႉၼႃႇ ၵဝ်တေလၢတ်ႈၼႄမႂ်းလီလီၼႃႇ။ ၵူၼ်းႁဝ်းၼႆႉၼႃႇ တေၸွႆႈၽႂ်ၼႆႉၼႃႇ မႂ်းတွင်ႈတူၺ်းလီလီ ႁူႉၼႃႈဢမ်ႇႁူႉၸႂ်။ ၵဝ်လၢတ်ႈၼႄမႂ်းၼႆႉ တေႃႇမႂ်းပွင်ႇၸႂ်။ ဢေႃႈ ပွင်ႇၸႂ်ဢေႃႈ။ မႂ်းပွင်ႇၸႂ် မႂ်းၵေႃႈလီယဝ်ႉ ၵဝ်ၵေႃႈယိၼ်းၸူမ်းၸွမ်းမႂ်းၼႃႇ။ ဢေႃႈ သႂ်ႇၼမ်ႉပႃၼႆႉ သႂ်ႇတမ်းတီႈပိူၼ်ႈႁိုဝ်ၵမ်ႇႁူႉ။ မႂ်းမႃးႁဵတ်းသင်ၵေႃႈ။ ၶႃႈၶႂ်ႈမႃးယွၼ်းပိုင်ႈဢိင်ဢိတ်းၶႃႈ၊ ၶႃႈၶႂ်ႈယွၼ်းႁိင်လူတ်ႉ။ ဢေႃႈ မႃးႁိင်လူတ်ႉ လႆႈၵႃႈ လႆႈၵႃႈ မၼ်းမီးပၼ်ႁႃ။ ဢူဝ်ႈ မီးၼိူဝ်ႉ မိူဝ်ႈၼႆႉၵဝ်ၵိၼ်ၸေး မႂ်းၵိၼ်ၼႃႇ။ ႁႃး။ ပိူဝ်ႈမႂ်းဢမ်ႇၵိၼ်ၼႆ ၵဝ်ဢမ်ႇမႅင်ႇမႂ်းႁိင်လူတ်ႉၼႃႇ။ ဢေႃႈ လႆႈဢေႃႈ လႆႈဢေႃႈ မီးပၼ်ႁႃၶႃႈ။ ႁဵတ်းၼႆၵႃႈ ၵိၼ် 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 ၵမ်းပိူၼ်ႈၵိၼ် ဢမ်ႇမီးႁႅင်းမႃး မႂ်းပဵၼ်လုင်းမႃး တေႁဵတ်းႁိုဝ်။ ၵဝ်တေၵႂႃႇဢဝ်ၵၢပ်ႇသေႃးမႃးၵူၺ်းၼႃႇ၊ ၵဝ်ၵႂႃႇမႃးၵေႃႈ မႂ်းၵေႃႈၵိၼ်ဢိမ်ႇယဝ်ႉ။ ဢေႃႈ လႆႈဢေႃႈ လႆႈဢေႃႈ။ လႆႈ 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 ၵဝ်တေႁဵတ်းၵိၼ်လႆႈ ၸဵမ် ၸဵမ်။ မႃးဝႃႈ။ လူႇလူႇ ဢၼ်ၼႆႉ မႂ်းတွင်ႈမႆႈၶဝ်ႈတီႈၼႆႈ ၵိၼ်ပိူဝ်ႈမူၵ်းၵျွင်း။ ဢၼ်ယဝ်ႉၶႃႈ ၵၢပ်ႇသေႃး။ ၵဝ်လိုမ်းလၢတ်ႈမႂ်းပႅတ်ႈ မၼ်းမီးတီႈလူတ်ႉပုၼ်ႉ။ ၵွႆး မီးတီႈလူတ်ႉမႃး ဢမ်ႇလၢတ်ႈၵဝ် ၵဝ်ၵိၼ်ၶဝ်ႈၼႆႉ ၸဵမ်ၸဵမ် သလႆႈပုၵ်ႉၼႆႉ ဢဝ်ၼႆႉ ၵွႆမူတ်းယဝ်ႉယဝ်ႉ။